မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးၽူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 12 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းသုၵ်းၼႆႉၼေႃႈ ၶၢဝ်းယၢမ်း 4 မူင်း 51 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးၽူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးယူႇ ၼိုင်ႈႁူဝ်ၶေႃႈၶၢဝ်ႇၼႆႉၼေႃႈ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ပဵၼ်ၶၢဝ်ႇပၢင်တိုၵ်းၼႆႉၼေႃႈ ၶၢဝ်ႇပၢင်တိုၵ်း တပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ ဢၼ်ဢဝ်ပုၼ်ႈၽွၼ်း ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ၵေႃႈလႆႈထုၵ်ႇသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ ၶိုၼ်ႈတေႃႇတိုၵ်းထႅင်ႈယဝ်ႉၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈ ပၢင်တိုၵ်းဢမ်ႇထၢတ်ႇဢမ်ႇဝၢႆး ပဵၼ်ယူႇၵူႈမိူဝ်ႈၵူႈဝၼ်း ၵေႃႈဝႃႈလႆႈၶႃႈ။ ပၢင်တိုၵ်းၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼႆႉၼေႃႈ ၼမ်တႄႉတႄႉၶႃႈ။ ၵွပ်ႈၼၼ် ႁဵတ်းသင်လႄႈ ပၢင်တိုၵ်းသမ်ႉမီးယူႇတိၵ်းတိၵ်းၼႆႉၼေႃႈ ဢၼ်ၼႆႉၵေႃႈ ပဵၼ်ၵႂၢမ်းထၢမ်ယူႇမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပိူင်ပဵၼ်တႄႉမၼ်းတႄႉၵေႃႈ ၵွပ်ႈဝႃႈ သိုၵ်းမၢၼ်ႈတိုၵ်ႉဢုပ်ႉပိူင်ႇဝၢၼ်ႈမိူင်းႁဝ်းၶႃႈယူႇၼႆႉၼေႃႈ။ ၵွပ်ႈၼၼ် ပၢင်တိုၵ်းၵေႃႈ တေဢမ်ႇပႆႇယဵၼ်ၼႆႉၼေႃႈ။ သင်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း ဢမ်ႇဢွၼ်ၵၼ်တိုၵ်း ဢမ်ႇဢွၼ်ၵၼ်လိုပ်ႈ ဢမ်ႇဢွၼ်ၵၼ်ႁေႃႇၼႆႉၼေႃႈ ဢၼ်ၼႆႉၵေႃႈ ႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်သေတိုၵ်းသေယိုဝ်း ပၢင်တိုၵ်းၵေႃႈ တေတိုၵ်ႉမီးယူႇ ၵူႈဝၼ်းၵူႈဝၼ်း မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ၶၢဝ်ႇပၢင်တိုၵ်း တပ်ႉသိုၵ်းၸိုင်ႈတႆးႁဝ်းၶႃႈလႄႈ ၸုမ်းသိုၵ်း TNLA တႃႉၽူင်းၵျေႃႇၼႆႉၼေႃႈ ႁဝ်းၶႃႈတေဝႆႉပၼ် ၵမ်းလိုၼ်းသုတ်းၼႆႉၼေႃႈ။ ၵမ်းႁဝ်းၶႃႈ ဢွၼ်တၢင်းသုတ်းၵေႃႈ ၶႂ်ႈမႃးတိုၵ်းသူၼ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈဢွၼ်ၵၼ်မႃးႁဵၼ်းႁူႉၵႂႃႇ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း မႃးထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၶႃႈ။ ၵွပ်ႈၼၼ် ၼိုင်ႈ ႁဝ်းၶႃႈမီးၵူၼ်းဢၼ်ၵႄႈၶႅၼ်ႇလူင်ႉလႅၼ်ႇ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း လႄႈ မႃးႁဵၼ်းႁူႉလွင်ႈၵၢၼ်ဝၢၼ်ႈၵၢၼ်မိူင်း ၼမ်ၵႃႈႁိုဝ်ၼႆၵေႃႈ ၼိုင်ႈၶႅၼ်းလီၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ထိုင်ၶၢဝ်းယၢမ်းတီႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လူဝ်ႇလႆႈမႃးၽွမ်ႉႁူမ်ႈၵၼ်ၼႆႉၼေႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈႁူႉၼိုင်ႈ ၼွင်ႉႁူႉသွင်ၼေႃႈ။ ၼႆႉႁဝ်းၶႃႈ တေလႆႈဝႃႈ မီးပုၼ်ႈၽွၼ်းဝႆႉႁင်းၽႂ်မၼ်းၼႆႉၼေႃႈ။ ဢၼ်ၼႆႉၵေႃႈ မႄႈဢမ်ႇလႆႈ ပႃႈဢမ်ႇလွတ်ႈၼႆႉၼေႃႈ။ သင်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တိုၵ်ႉပဵၼ် ပီႈၼွင်ႉၸၢဝ်းၶိူဝ်း ယူႇၼႂ်းမိူင်းသၼ်လွႆၸိုင်ႈတႆးၵေႃႈလီ ယူႇဝၢၼ်ႈလႂ်မိူင်းလႂ်သေဢမ်ႇဝႃႈၼႆႉၼေႃႈ ႁဝ်းၶႃႈ ယႃႇပေလိုမ်းၼႆႉၼေႃႈ။ ႁဝ်းၶႃႈပဵၼ်ပီႈၼွင်ႉတႆးၽႅၼ်ႇလိၼ်ယႂ်ႇ ႁဝ်းၶႃႈပဵၼ်ၵူၼ်းတႆးၵေႃႈ လူဝ်ႇလႆႈႁၵ်ႉၸိူဝ်ႉၶိူဝ်းၸိူဝ်ႉၸၢတ်ႈလႄႈဝၢၼ်ႈမိူင်းၼႆႉၼေႃႈ။ သင်ဝႃႈၶႃႈဢမ်ႇႁၵ်ႉၸိူဝ်ႉၶိူဝ်းၸိူဝ်ႉၸၢတ်ႈလႄႈဝၢၼ်ႈမိူင်းၼႆ တေမီးၽႂ်တေမႃးႁၵ်ႉႁဝ်းၶႃႈလႆႈၼႆႉၼေႃႈ။ သင်ဝႃႈၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ဢမ်ႇမေႃႁၵ်ႉၵၼ် ယဝ်ႉၵေႃႈ ဢမ်ႇမေႃၽွမ်ႉႁူမ်ႈၵၼ်ၶႃႈ။ သင်ဝႃႈႁဝ်းၶႃႈတေယူႇၵဝ်ယူႇမႂ်း ၸုမ်းၵဝ်ၵေႃႈၵျၢၵ်ႉၶႅၼ်ႇ ၸုမ်းမႂ်းၵေႃႈၵျၢၵ်ႉၶႅၼ်ႇၼႆႉၼေႃႈ။ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉ ႁဝ်းၶႃႈဢမ်ႇၸၢင်ႈၵႂႃႇထိုင်တီႈယိူင်းမၢႆလႆႈၶႃႈ။ ဢမ်ႇၵႂႃႇထိုင်တီႈႁွတ်ႈယွတ်ႈ ဢမ်ႇၵႂႃႇထိုင်တီႈယိူင်းမၢႆ ဢၼ်ႁဝ်းၶႃႈၶႂ်ႈလႆႈၶႂ်ႈပဵၼ်လႆႈ။ သင်ႁဝ်းၶႃႈဢမ်ႇၽွမ်ႉႁူမ်ႈၵၼ် ဢမ်ႇႁူမ်ႈႁွမ်း ႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၼေႃႈ ႁဝ်းၶႃႈလူဝ်ႇလႆႈမီး တပ်ႉသိုၵ်းဢၼ်လဵဝ်ၵူၺ်း ယဝ်ႉၵေႃႈ လူဝ်ႇလႆႈမီးပႃႇတီႇၵၢၼ်မိူင်းၵေႃႈ ဢၼ်လဵဝ်မိူၼ်ၵၼ်ၶႃႈ။ ပေႃႈမႄႈၵူၼ်းမိူင်းၼႆႉၵေႃႈ တေလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢၼ်ၼႆႉၶႃႈ။ သင်ဝႃႈဢမ်ႇပဵၼ်ၸိူင်ႉၼၼ်ၼႆ ႁဝ်းၶႃႈဢမ်ႇၽွမ်ႉႁူမ်ႈၵၼ် ၵူၼ်းမိူင်းၵေႃႈဢမ်ႇၽွမ်ႉႁူမ်ႈၵၼ် ၵူၼ်းသိုၵ်းၵေႃႈဢမ်ႇၽွမ်ႉႁူမ်ႈၵၼ် ပႃႇတီႇၵၢၼ်မိူင်းၼႆႉၵေႃႈ ဢမ်ႇၽွမ်ႉႁူမ်ႈၵၼ်ၼႆ ႁဝ်းၶႃႈၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တင်းသဵင်ႈတင်းမူတ်းၼႆႉၵေႃႈ တေလႆႈႁူႉယဝ်ႉၵေႃႈလႆႈႁၼ်ၼႆ လွင်ႈႁဝ်းၶႃႈ တႅၵ်ႇယၢၵ်ႈၵၼ် ဢမ်ႇႁူမ်ႈႁွမ်းၵၼ်လႄႈ ဢမ်ႇၸွႆႈထႅမ်ၵၼ်ၼႆၼေႃႈ။ မိူၼ်ၼင်ႇပၢင်လိူၵ်ႈတင်ႈ ပီ 2020 ပူၼ်ႉမႃး မိူဝ်ႈလိူၼ်ထူၼ်ႈ 11 ၼၼ်ႉၼႆၼေႃႈ ႁဝ်းၶႃႈတေလႆႈႁၼ်ဝႃႈ လွင်ႈတႅၵ်ႇယၢၵ်ႈႁဝ်းၶႃႈၼၼ်ႉ မၼ်းၵေႃႈ ဢမ်ႇၸႂ်ႈလွင်ႈလီၼႆၶႃႈၼေႃႈ။ ၵွပ်ႈၼၼ် ႁဝ်းၶႃႈ ယူႇလႆႈၽွမ်ႉႁူမ်ႈၵၼ် ၵေႃႈပဵၼ်လွင်ႈလီတီႈသုတ်းယဝ်ႉၶႃႈ။ သင်ဝႃႈၶႃႈၽွမ်ႉႁူမ်ႈၵၼ်ၼႆ ပဵၼ်လွင်ႈယၢပ်ႇၼႆၼေႃႈ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တႄႉတႄႉၼႆၶႃႈၼေႃႈ။ သင်ဝႃႈႁဝ်းၶႃႈ တိုၵ်ႉယူႇဝႆႉႁင်းၽႂ်ႁင်းမၼ်းၼႆၼေႃႈ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ်ၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ထိုင်ၶၢဝ်းယၢမ်းယဝ်ႉ တီႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လူဝ်ႇလႆႈဢွၼ်ၵၼ်လုၵ်ႉၶိုၼ်ႈမႃး တေႃႇသူႈၽူႈၶဵၼ်ၼႆၼေႃႈ။ ႁဝ်းၶႃႈယႃႇပေၵူဝ်ၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ်မႂ်ႇ ၵၢပ်ႈပၢၼ်သူဝ်ႇသျႄႇဢွၼ်ႇလၢႆး ဢၼ်ၼႆႉ ဢမ်ႇလူဝ်ႇၵူဝ်ယဝ်ႉၼႆၼေႃႈ။ သင်ဝႃႈၶႃႈတိုၵ်ႉၵူဝ်တိုၵ်ႉႁႄ ၵေႃႈဢမ်ႇပဵၼ်လႆႈယဝ်ႉၼႆၼေႃႈ။ ၵွပ်ႈၼၼ် ဢမ်ႇလူဝ်ႇၵူဝ်ယဝ်ႉၼႆၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇလႆႈဢွၼ်ၵၼ် လုၵ်ႉၶိုၼ်ႈမႃးတေႃႇသူႈၽူႈၶဵၼ် ႁဵတ်းၵူႈလၢႆး ယဝ်ႉၵေႃႈမၢင်ၵူႈပၢႆးၶႃႈ။ ၼင်ႇႁိုဝ်ပေႃးတေတိုၵ်းလိုဝ်ႈၽူႈၶဵၼ် ဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈၽႂ်းၽႂ်းၼႆၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ ႁဝ်းမႃးတူၺ်း ၶၢဝ်ႇပၢင်တိုၵ်းၵၼ်ၼႆၼေႃႈ။ ၶၢဝ်ႇပၢင်တိုၵ်း ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်တူၵ်းပုၼ်ႈၽွၼ်း ဢဝ်ႁူမ်ႇလူမ်ႈ ၵူၼ်းမိူင်း ၼႂ်းထုင်ႉလွႆ ဢၼ်ၼၼ်ႉၼႃႇ ထုၵ်ႇသိုၵ်း TNLA ၶိုၼ်ႈတိုၵ်းဝႃႈၼႆ။ ၸွမ်းၼင်ႇပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈထုင်ႉလွႆ ဢၼ်ၸႄႈဝဵင်းၵျွၵ်ႉမႄး တုၵ်းယွၼ်းထိုင် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ႁႂ်ႈၵႂႃႇဢဝ်လွင်ႈႁူမ်ႇလူမ်ႈပၼ်ၼႆလႄႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၵႂႃႇဢဝ်ႁူမ်ႇလူမ်ႈ 4 ဝၼ်းသေ ထုၵ်ႇသိုၵ်း TNLA ၶိုၼ်ႈတိုၵ်းၼႆယဝ်ႉ။ မိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 12 2020 ၶႃႈ လိူၼ်ၸဵင်မႂ်ႇ 11 ၶမ်ႈ ပီတႆး 2115 ၼီႈ ၶၢဝ်းယၢမ်းၵၢင်ၼႂ်ၸဝ်ႉ မွၵ်ႈ 5 မူင်းၼၼ်ႉၼႃႇ သိုၵ်း TNLA ၶိုၼ်ႈတိုၵ်း တပ်ႉသိုၵ်းၸိုင်ႈတႆး RCSS/SSA ဢၼ်တူၵ်းပုၼ်ႈၽွၼ်း ဢဝ်ႁူမ်ႇလူမ်ႈၵူၼ်းမိူင်းလႄႈ ပၵ်းသဝ်းဝႆႉတီႈလွႆဢၼ် ၵွင်းၶႃးၼၼ်ႉၼႃႇ ဢွၼ်တၢင်းသေ သွင်ၽၢႆႇလႆႈပိုတ်းယိုဝ်းၵၼ်ၵႅပ်ႈၼိုင်ႈ။ ထိုင်မႃးၶၢဝ်းယၢမ်း ၵၢင်ၼႂ်ၸဝ်ႉ 6 မူင်း 10 မိၼိတ်ႉ သိုၵ်း TNLA ၶိုၼ်ႈတိုၵ်းထႅင်ႈတီႈလွႆ ဢၼ်ၵွင်းၶႃးလႄႈ ဢၼ်လိုပ်ႈတပ်ႉသိုၵ်းၸိုင်ႈတႆး RCSS/SSA ႁႂ်ႈဢွၵ်ႇလႆႈပိုၼ်ႉတီႈထုင်ႉလွႆဢၼ်ယူႇယဝ်ႉ။ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ၼႃႇ တေႃႇထိုင်ၶၢဝ်းယၢမ်းၵၢင်ဝၼ်း 11 မူင်းလႄႈ ၼႂ်းဢွင်ႈတီႈပၢင်တိုၵ်းၼၼ်ႉၼႃႇ ၽၢႆႇသိုၵ်း TNLA လႆႈမၢတ်ႇၸဵပ်းတင်းၼမ်သေ ထွႆဢွၵ်ႇပၢင်တိုၵ်းၵႂႃႇ ဝၢႆးသေ သဵင်ၵွင်ႈသဵင်မၢၵ်ႇယဵၼ်ယဝ်ႉၼၼ်ႉၼႃႇ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၶဝ်ႈၵူတ်ႇထတ်း ၼႂ်းပိုၼ်ႉတီႈလႄႈ ထူပ်းႁၼ် ၵွင်ႈၼိုင်ႈလဝ်း ထူင်သႂ်ႇၶဝ်ႈသၢၼ် မဵဝ်းသိုၵ်းၸႂ်ႉ မႅၵ်ႉၵွင်ႈသွင်မႅၵ်ႉ မီးမၢၵ်ႇၵွင်ႈ တဵမ်ပိၵ်း မိတ်ႈၼိုင်ႈမၢၵ်ႇ သိူဝ်ႈၶူဝ်းသိုၵ်း TNLA ၼိုင်ႈၸုမ်ႇ ပိူဝ်ႉၼိုင်ႈလုၵ်ႈ မၢၵ်ႇၵွင်ႈထႅင်ႈလၢႆလၢႆလုၵ်ႈလႄႈ ႁွႆးလိူတ်ႈတူၵ်းဝႆႉထႅင်ႈတင်းၼမ်ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 21 လိူၼ်ထူၼ်ႈ 12 2020 လိူၼ်ၸဵင်မႂ်ႇ 7 ၶမ်ႈ ပီတႆး 2115 ၼီႈ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ ထုင်ႉလွႆဢၼ်ၼႃႇ ဢမ်ႇၶႂ်ႈလၢတ်ႈ လွင်ႈတဵၵ်းတဵင်သိုၵ်း TNLA လႄႈ လႆႈၵႂႃႇယွၼ်းတၢင်းႁူမ်ႈမိုဝ်း တပ်ႉသိုၵ်းၸိုင်ႈတႆး RCSS ႁႂ်ႈၵႂႃႇပၵ်းသဝ်း ဢဝ်ႁူမ်ႇလူမ်ႈပၼ်ၵူၼ်းဝၢၼ်ႈ လႄႈ ၸွႆႈပူတ်းပၼ် မၢၵ်ႇၽႃႇ မၢၵ်ႇယဵပ်ႇၶွင် TNLA ဢၼ်တင်ႈၸႂ်ႁၢင်ႈၵၢင်ဝႆႉ ၸွမ်းသဵၼ်ႈတၢင်း လႄႈ ၸွမ်းၼႂ်းသူၼ် ႁႆႈၸိူဝ်းၼႆႉ ၵူၼ်းဝၢၼ်ႈၵူၼ်းသူၼ် ဢမ်ႇၸၢင်ႈႁဵတ်းၵၢၼ်လီလီလႄႈ မီးလွင်ႈယၢပ်ႇၽိုတ်ႇသေ ထႅင်ႈလွင်ႈၼိုင်ႈၵေႃႈ ဝူဝ်းၵႂၢႆးယဵပ်ႇၺႃးမၢၵ်ႇ TNLA လႄႈ လူမ်ႉတၢႆတင်းၼမ်ယဝ်ႉ ဝႃႈၼႆ။ ယွၼ်ႉဢမ်ႇလိူဝ်လႆႈလွင်ႈတုၵ်းယွၼ်းၵူၼ်းမိူင်းသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA လႆႈၶဝ်ႈၵႂႃႇပၵ်းၼႂ်းထုင်ႉလွႆဢၼ်လႄႈ ၵူတ်ႇထတ်းလႆႈမၢၵ်ႇ TNLA တင်းၼမ်ၼႆယဝ်ႉ။ မိူဝ်ႈလဵဝ် ၼႂ်းပိုၼ်ႉတီႈလွႆဢၼ်ၵွင်းၶႃး ယၢမ်းဝၢႆးဝၼ်း 1 မူင်း 15 မိၼိတ်ႉ သဵင်ၵွင်ႈသဵင်မၢၵ်ႇယဵၼ်ဝႆႉ လႄႈ ၼႂ်းပီ 2020 ၼႆႉ သိုၵ်း TNLA ၸုမ်းလဵဝ် ပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းၸိုင်ႈတႆး RCSS မီးႁႃႈပွၵ်ႈယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇၼႆႉၼေႃႈ ဢၼ်ပဵၼ်လုၵ်ႈၸုမ်း ဢူၺ်းလီ သိုၵ်းပွတ်းႁွင်ႇၼႆႉၼေႃႈ ၵေႃႈၵႆႉၵႆႉပဵၼ်ပၢင်တိုၵ်းၵၼ် တင်းတပ်ႉသိုၵ်းၸိုင်ႈတႆးၶႃႈ RCSS ယူႇၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ။ ၵွပ်ႈၼၼ် ၼင်ႇႁိုဝ်ပၢင်တိုၵ်းတေယဵၼ်လူင်းၵႂႃႇလႆႈၼၼ်ႉၵေႃႈ ပွင်ႇဝႃႈတေယၢပ်ႇယူႇၼႆႉၼေႃႈ။ ၵွပ်ႈဝႃႈ ၸုမ်းဢူၺ်းလီသိုၵ်းပွတ်းႁွင်ႇ ဢမ်ႇၶႂ်ႈတပ်ႉသိုၵ်းၸိုင်ႈတႆးၶႃႈ သေလႄႈ ၶိုၼ်ႈမိူဝ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ လၢတ်ႈဝႃႈ ၼႃႈတီႈသပ်းသွၼ်ႉ ဢၼ်ၼႆႉၶႃႈ။ မိူင်းသၢဝ်းလၢႆးၸိုင်ႈတႆးၶႃႈ ႁဝ်းၶႃႈပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်း တေၵႂႃႇလႂ်မႃးလႂ်ၵေႃႈ လႆႈၵူႈတီႈၶႃႈ။ ဢၼ်ၼႆႉ ပွင်ႇဝႃႈပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ မိူင်းသၢဝ်းလၢႆးၸိုင်ႈတႆးၶႃႈ မီးယူႇ 55 ၸႄႈဝဵင်းၼႆႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈတေၵႂႃႇတၢင်းလႂ် တေမႃးတၢင်းလႂ်ၼႆၵေႃႈ ပွင်ႇဝႃႈမၼ်းလႆႈၼႆႉၼေႃႈ။ ၵွပ်ႈဝႃႈ မိူင်းသၢဝ်းလၢႆးၸိုင်ႈတႆးၶႃႈ တေလႆႈဝႃႈ ပီႈၼွင်ႉတႆး ၽႅၼ်ႇလိၼ်ယႂ်ႇ ၽႅၼ်ႇလိၼ်ႁဝ်းၶႃႈ ၵႂၢင်ႈယႂ်ႇတႄႉတႄႉၼႆႉၶႃႈၼေႃႈ။ ၵွပ်ႈၼၼ် ႁဝ်းၶႃႈတေၵႂႃႇပွတ်းႁွင်ႇ တေၵႂႃႇပွတ်းၸၢၼ်း ဢဵၼ်းဢၢၼ်းၵႂႃႇထိုင်ပွတ်းတွၼ်ႈလႂ်ၼႆၵေႃႈ ပွင်ႇဝႃႈမၼ်းလႆႈယူႇၼႆႉၼေႃႈ။ မိူၼ်ၼင်ႇ မိူဝ်ႈပၢၼ်တပ်ႉသိုၵ်းမိူင်းတႆးၶႃႈ MTA မိူဝ်ႈပၢၼ်ၼၼ်ႉၼႆႉၶႃႈၼေႃႈ တပ်ႉသိုၵ်းတႆးၶႃႈၵေႃႈ မီးဝႆႉၸုမ်းလဵဝ်ၵူၺ်း ဢဵၼ်ႁႅင်းၵေႃႈ ယႂ်ႇလူင်တႄႉတႄႉၼႆႉၼေႃႈ ၵႂႃႇၵူႈတီႈၵူႈလႅၼ် ၼႂ်းမိူင်းသၢဝ်းလၢႆးၸိုင်ႈတႆးၶႃႈ ၵေႃႈဝႃႈလႆႈၶႃႈ။ မိူဝ်ႈၽွင်းယၢမ်းၼၼ်ႉ သိုၵ်းလွႆတဢၢင်း TNLA ၵေႃႈ ဢမ်ႇပႆႇတႄႇ ယဝ်ႉၵေႃႈ ဢမ်ႇပႆႇမီးၼႆႉၼေႃႈ။ ၸုမ်းဢူၺ်းလီပွတ်းႁွင်ႇ ဢၼ်ဝႃႈၼၼ်ႉ ဢမ်ႇယၢမ်ႈယိၼ်း ယဝ်ႉၵေႃႈ ဢမ်ႇယၢမ်ႈမီးၶႃႈ မိူဝ်ႈပၢၼ်ၼၼ်ႉၼႆႉၼေႃႈ။ တိုၵ်ႉၶႃႈမႃးမီး ၼႂ်းၶၢဝ်းတၢင်း 9 ပီ 10 ပီၼႆႉၵူၺ်းၼႆႉၼေႃႈ ဢမ်ႇႁိုင်ၶႃႈ တီႈဢၼ်ၸုမ်းဢူၺ်းလီသိုၵ်းပွတ်းႁွင်ႇလႆႈၵေႃႇတင်ႈၶိုၼ်ႈမႃးၼႆႉၼေႃႈ။ ၵွပ်ႈၼၼ် ႁဝ်းၶႃႈတေလႆႈႁၼ်ဝႃႈ ၸုမ်းဢူၺ်းလီသိုၵ်းပွတ်းႁွင်ႇ ဢမ်ႇၶႂ်ႈတပ်ႉသိုၵ်းၸိုင်ႈတႆးၶႃႈ RCSS ၶိုၼ်ႈမိူဝ်း ၼႂ်းမိူင်းတႆးပွတ်းႁွင်ႇၼႆႉၼေႃႈ။ ၵွပ်ႈဝႃႈ ၶဝ်မီးၽႅၼ်ၵၢၼ် တႃႇတေပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ဢမ်ႇဝႃႈတေပဵၼ် ၵၢင်မၢၵ်ႇၼႂ်းသူၼ်ၼႂ်းႁႆႈ ၸွမ်းသဵၼ်ႈတၢင်းသၢႆတၢင်း ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢမ်ႇဝႃႈတေပဵၼ် မႃႉဝူဝ်းၵႂၢႆးၸိူဝ်းၼႆႉၵေႃႈ လႆႈယဵပ်ႇၺႃးမၢၵ်ႇ သိုၵ်း TNLA တီႈဢၼ်ႁၢင်ႈၵၢင်ဝႆႉ တင်းၼမ်တင်းလၢႆၶႃႈ။ ၵွပ်ႈၼၼ် ပေႃႈမႄႈၵူၼ်းမိူင်းၼႆႉၵေႃႈ လႆႈတုၵ်းယွၼ်းႁႂ်ႈတပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ ႁႂ်ႈမိူဝ်းဢဝ်ႁူမ်ႇလူမ်ႈပၼ်လႄႈ ႁႂ်ႈမိူဝ်းတူၺ်းထိုင်ပၼ် ပေႃႈမႄႈၵူၼ်းမိူင်း ႁႂ်ႈပေႃးလႆႈယူႇၵတ်းယဵၼ် ယဝ်ႉၵေႃႈ ၵႂႃႇၵႂႃႇမႃးမႃးၼႆႉၵေႃႈ ႁႂ်ႈမၼ်းလွတ်ႈၽေးၶဵၼ်ၼႆႉၼေႃႈ။ ၵွပ်ႈၼၼ် ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းၸိုင်ႈတႆးၶႃႈ RCSS ထူဝ်းသိုၵ်းၶိုၼ်ႈမိူဝ်း မိူင်းတႆးပွတ်းႁွင်ႇၼႆႉၼေႃႈ ၵေႃႈမီးယိူင်းဢၢၼ်းလႄႈယိူင်းမၢႆ ဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်း ယဝ်ႉၵေႃႈ ၵႅတ်ႇၶႄႁႄႉၵင်ႈပၼ် ပေႃႈမႄႈၵူၼ်းမိူင်းၶႃႈ။ ၵူၺ်း သိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇၼႆႉၼေႃႈ ၵေႃႈၶိုၼ်ႈလေႃႇတိုၵ်းတပ်ႉသိုၵ်းၸိုင်ႈတႆးၶႃႈ RCSS မိူဝ်ႈၼႆႉ တေလႆႈဝႃႈ သၢမ်ပွၵ်ႈသၢမ်ၵမ်း ၵေႃႈဝႃႈလႆႈၶႃႈ။ ပၢင်တိုၵ်းပွၵ်ႈၵမ်းၼႆႉၼႆႉၼေႃႈ သိုၵ်း TNLA လႆႈတူၵ်းသုမ်းၵွင်ႈၼိုင်ႈလဝ်းၼႆႉၼေႃႈ ယဝ်ႉၵေႃႈ မၢၵ်ႇမိုဝ်းၸိုၼ်းယၢမ်းထႅင်ႈၼႆႉၼေႃႈ။ ဢေႃႈၶႃႈ ပၢင်တိုၵ်းပွၵ်ႈၵမ်းၼႆႉၼႆႉ ႁဵတ်းႁႂ်ႈသိုၵ်း TNLA ၸုမ်းတႃႉၽူင်းၵျေႃႇ လႆႈမၢတ်ႇၸဵပ်းတင်းၼမ်ၼႆႉၼေႃႈ။ ၵူၺ်း လွင်ႈတၢႆတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈၶႃႈ။ ဢွၼ်ၵၼ်ပႂ်ႉထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ တႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၸွႆႈပိုၼ်ၽႄႈပၼ်ၶႃႈ။ ၼင်ႇႁိုဝ်ပီႈၼွင်ႉတႆးၶႃႈ ဢမ်ႇဝႃႈယူႇဝၢၼ်ႈလႂ်မိူင်းလႂ်ၼႆႉ ႁႂ်ႈလႆႈထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်းၵၼ် ၵူႈတီႈၵူႈလႅၼ် ၵူႈဝၢၼ်ႈၵူႈမိူင်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။